ဢေႃႈၶႃႈ မႄႈလဵင်ႉ။ တႃမႂ်းၵေႃႈ မီးတီႈၵူၼ်ႈမႂ်းႁႃႉ၊ ၸွင်ႇမႂ်းႁူႉဝႃႈ ၵဝ်ပဵၼ်ၽႂ်။ ၵမ်းၵဝ်လိုပ်ႈမႂ်းဢွၵ်ႇၵၢၼ်ၵမ်းမႃး။ ၶႂၢမ်းမႂ်းၼႆႉၶႃႈ ပီႈၸၢႆး။ ၵႂႃႇ ၵႂႃႇၵႆၵႆ။ ၽူႈမၢႆ သူဢွၵ်ႇၵႂႃႇၵွၼ်ႇၼႃႈ။ မေးဢိူၺ်း၊ ႁဝ်းၼႆႉၵေႃႈ တေႁဵတ်းပၢင်ၶႅၵ်ႇယဝ်ႉၼႆလႄႈ ႁဝ်းလႄႈတင်းမႄႈႁဝ်း ႁဵတ်းဝႆႉပၵ်းပိူင် မိူဝ်ႈပႆႇႁဵတ်းပွႆးပၢင်ၶႅၵ်ႇၼႆႉ တူၺ်းၵွၼ်ႇလူး။ ပၵ်းပိူင် မိူဝ်ႈပႆႇတႄႇပွႆးပၢင်ၶႅၵ်ႇ ၶႂ်ႈဝႃႈႁိုဝ်လႃႇ။ ၸိူင်ႉၼႆၼႆႉ မေးဢိူၺ်း၊ ႁဝ်းၼႆႉ ပဵၼ်လုၵ်ႈၸၢႆးၵေႃႉလဵဝ်တီႈႁိူၼ်းႁဝ်း၊ ဢၼ်လႆႈႁဵတ်းပၵ်းပိူင်ၸိူင်ႉၼႆဢွၵ်ႇမႃးၵေႃႈ တွၼ်ႈတႃႇလွင်ႈလွတ်ႈၽေးႁဝ်းၼၼ်ႉၼႃႇ။ ပေႃးၼၼ် သူလူတူၺ်းလူး။ ဢိူဝ်ႈ ပွႆႇထွမ်ႇၼႃႈ၊ ႁဝ်းတေလူၼႄသူ။ ၶေႃႈထီႉၼိုင်ႈတႄႉ ႁိူၼ်းသူၼၼ်ႉၵေႃႈ ဝၢႆးၼႆႉ သူတေလႆႈလႅၵ်ႈလၢႆႈသႂ်ႇပဵၼ်ၸိုဝ်ႈႁဝ်း။ မႄႈႁဝ်းၵေႃႈလၢတ်ႈယဝ်ႉဝႃႈ ႁဝ်းပဵၼ်ပေႃႈႁၢင်ႉ ပၢႆမီးပႃးလုၵ်ႈဢွၼ်ႇသေ ၼၼ်ႉၵေႃႈ ႁဵတ်းတွၼ်ႈတႃႇလွင်ႈလွတ်ႈၽေးႁဝ်းၵူၺ်းၼင်ႇၵဝ်ႇ။ ဢိူဝ်ႈ ၸႂ်ႈယဝ်ႉဝႃႈ သူတေလႆႈသိုဝ်ႉပၼ်ႁဝ်း လူတ်ႉဢၼ်ဢွၵ်ႇမႂ်ႇ ဢၼ်ၵႃႈၶၼ်ယႂ်ႇ ၶီႇယဝ်ႉႁႂ်ႈမီးၼႃႈမီးတႃသေလမ်းၼိုင်ႈ။ သူၼႆႉၵေႃႈႁူႉယူႇၼႃႇ ဢၼ်ႁဝ်းပဵၼ်ၵူၼ်းၸၢႆးၼႆႉ ၵႂႃႇတၢင်းလႂ်ၵေႃႈ လူဝ်ႇလႆႈမီးသရေႇၼႃႈတႃ ဢမ်ႇၸႂ်ႈႁႃႉ။ ဢမ်ႇမီးလွင်ႈယၢပ်ႇလႆႈယူႇ။ ၶေႃႈထီႉသွင်တႄႉ ပေႃးဝႃႈဝၢႆးႁႃႉဢဝ်ၵၼ်ယဝ်ႉ လွင်ႈႁုင်ၶဝ်ႈႁဵတ်းၽၵ်းၼႆႉတႄႉ တိုၼ်းလူဝ်ႇလႆႈပဵၼ်ပုၼ်ႈၽွၼ်းသူ။ သူၵေႃႈႁူႉယူႇၼႃႇ ၵူၼ်းၸၢႆးႁဵတ်းၶဝ်ႈႁဵတ်းၽၵ်း လီဢၢႆပိူၼ်ႈသေၵႃႈႁိုဝ်။ သူၼႆႉၵေႃႈ တေၵႆႉယၢမ်ႈႁၼ်ယူႇ ဝၢႆးသေဢဝ်ၵၼ်ယဝ်ႉ ၽိတ်းၵၼ်ၵွပ်ႈႁုင်ၶဝ်ႈႁဵတ်းၽၵ်းၼႆႉ ၼမ်ၵႃႈႁိုဝ်။ လႆႈ ဢမ်ႇမီးလွင်ႈယၢပ်ႇ ႁဝ်းတေၵေႃႈႁဵတ်းၵူၺ်း။ ၶေႃႈထီႉသၢမ်တႄႉ သမ်ႉဝႃႈႁဝ်းမႃးယူႇၸွမ်းသူၵေႃႈယဝ်ႉ ၵူၺ်းၵႃႈ ႁဝ်းပဵၼ်ၽူႈၸၢႆးၵေႃႉၼိုင်ႈ ဝၢႆးသေႁဝ်းဢဝ်ၵၼ် မီးလုၵ်ႈဢွၼ်ႇမႃးယဝ်ႉ ၸိုဝ်ႈလုၵ်ႈလၢင်းႁဝ်းတႄႉ တေလႆႈတၢင်ႇၸွမ်း ၸိုဝ်ႈသိူဝ်ႈၶိူဝ်းၽၢႆႇႁဝ်းၵူၺ်း။ ဢေႃႈ မီးထႅင်ႈၵွၼ်ႇ လုၵ်ႈႁဝ်းတႄႉ ဢမ်ႇၼၼ်ၵေႃႈ သူၵေႃႉတူၺ်းထိုင် ဢမ်ႇၼၼ်ၵေႃႈ မႄႈသူၵေႃႉတူၺ်းထိုင်လႄႈ။ မႄႈႁဝ်းတႄႉ ဢသၢၵ်ႈၵေႃႈယႂ်ႇယဝ်ႉ မၼ်းဢမ်ႇႁဵတ်းလႆႈလႃႈ ၵၢၼ်ၸိူဝ်းၼႆႉ။ လႆႈယူႇၵူၺ်း။ ၶေႃႈထီႉသီႇတႄႉ ဝၢႆးသေႁဝ်းႁဵတ်းပၢင်ၶႅၵ်ႇၸွမ်းၵၼ်ယဝ်ႉ လွင်ႈဢၼ်ႁဵတ်းလွင်ႈမူတ်းသႂ်တီႈၼႂ်းႁိူၼ်းႁဝ်း ပႃးၸဵမ်လွင်ႈလၢင်ႉမေႃႈလၢင်ႉဝၢၼ်ႇ ႁဝ်းတိုၼ်းတေဢမ်ႇႁဵတ်း။ မႄႈႁဝ်းၵေႃႈလၢတ်ႈယဝ်ႉ သမ်ႉဝႃႈႁဝ်းမႃးယူႇၸွမ်းသူၵေႃႈ လွင်ႈၽိင်ႈထုင်းၵဝ်ႇ ပၵ်းၵဝ်ႇၽိူင်ၵဝ်ႇၼႆႉတႄႉ မၼ်းတိုၼ်းတေလႅၵ်ႈလၢႆႈဢမ်ႇလႆႈ ဢမ်ႇၸႂ်ႈၼႄႇ မေးဢိူၺ်။ လႆႈ။ ဢိူဝ်ႈ လူဝ်ႇဝႃႈငၢႆႈၸိူင်ႉၼႆၵႃႈ။ ၶေႃႈထီႉႁႃႈတႄႉ ဢမူၺ်ႇငိုၼ်းၶမ်းသူ ဢၼ်မီးဝႆႉၵဝ်ႇၵဝ်ႇၸိူဝ်းၼၼ်ႉၵေႃႈ ပေႃးဝႃႈ ဝၢႆးသေႁဝ်းဢဝ်ၵၼ်ပဵၼ်ၽူဝ်မေးၵၼ်ယဝ်ႉ လူဝ်ႇလႆႈႁူမ်ႈပွင်းၵၼ်ၵႂႃႇ၊ ပႅတ်ႈၵၼ်မႃးၵေႃႈ လူဝ်ႇလႆႈမႅင်ႇၵၼ်ၵေႃႉၶိုင်ႈ။ ႁဝ်းဢမ်ႇၶဝ်ႈၸႂ်ဝႃႈ တီႈႁူင်းၵၢၼ်သူ တေလႆႈၼမ်ႉတွၼ်းၼမ်ႁႃႉဢေႇ။ ၵူၺ်းၵႃႈ 1 လိူၼ် 1 လိူၼ် သူလူဝ်ႇလႆႈပၼ်ၸွမ်းၶၢဝ်းယၢမ်း ယႃႇႁႂ်ႈပူၼ်ႉဝၼ်းမၼ်း 1 လိူၼ် 500,000။ ဢၼ်ႁဝ်းပဵၼ်ၵူၼ်းၸၢႆးၵေႃႈ ႁဝ်းၵေႃႈလူဝ်ႇၸူၵ်းလူဝ်ႇၸၢႆႇ ဢၼ်ပဵၼ်လွင်ႈသုၼ်ႇတူဝ်ႁဝ်းၼၼ်ႉ ဢိတ်းဢွတ်း ဢမ်ႇၸႂ်ႈႁႃႉ။ ဝူၼ်ႉဝႃႈလွင်ႈၼႆႉ သူတေပွင်ႇၸႂ်ယူႇ။ 1 လိူၼ် လိူၼ် 500,000 ပၼ်သူလႆႈယူႇၵူၺ်း။ ၶေႃႈထီႉႁူၵ်းတႄႉ ႁိူၼ်းသူၼႆႉၵေႃႈ မီးႁူင်းၵၢၼ်ယူႇ၊ ပေႃးၵႂႃႇဢဝ်ငိုၼ်းပိူၼ်ႈမႃး ပဵၼ်ၼီႈပဵၼ်ၶွတ်ႇမႃး ၼႆႉႁဝ်းဢမ်ႇၵပ်းၵၢႆႇ၊ သူႁႃသႃႇႁႅင်းၵူၺ်းလႃႈ။ ႁဝ်းတေလၢတ်ႈၼႄသူ ႁႂ်ႈပေႃးၸႅင်ႈလႅင်း လွင်ႈၸိူဝ်းၼႆႉ မၼ်းဢမ်ႇၵပ်းၵၢႆႇသင်ႁဝ်း။ လႆႈ။ ၶေႃႈထီႉၸဵတ်း ပေႃးဝႃႈသူမီးလုၵ်ႈဢွၼ်ႇ ႁႄႇလူဝ်ႇ လုၵ်ႈၸၢႆး လုၵ်ႈၵႂႃႇႁႃသဵင်ၼွင်ႉယဝ်ႉႁႃႉ။ လုၵ်ႈတိုၼ်းလူဝ်ႇလႆႈႁႂ်ႈမၼ်းလူင်းလၢႆးမိုဝ်းဢိူဝ်ႈ။ ဢေႃႈၶႃႈမႄႈ၊ မိူဝ်ႈလဵဝ်ၶႃႈတိုၵ်ႉသပ်းလႅင်းၼႄ ၼွင်ႉသဵင်ၼွင်ႉယူႇဢိူဝ်ႈ။ ဢိူဝ်ႈ ႁႂ်ႈမၼ်းလူင်းလၢႆးမိုဝ်းၵမ်းလဵဝ်သေ။ လႆႈဢိူဝ်ႈမႄႈ၊ ၶႃႈတေႁႂ်ႈလူင်းလၢႆးမိုဝ်းၵမ်းလဵဝ်။ ပေႃးဢမ်ႇၸႂ်ႈၸိူင်ႉၼၼ် ယႃႇပေဝူၼ်ႉဝႃႈ တေမႃးႁဵတ်းလုၵ်ႈပႂ်ႉႁဝ်း။ မႄႈႁဝ်းတမ်းၸႂ်လႃႈ၊ ၶႃႈတေႁႂ်ႈမၼ်းလူင်းလၢႆးမိုဝ်းၵမ်းလဵဝ်။ ဢိူဝ်ႈ ဢိူဝ်ႈ။ ဢိူဝ်ႈ မႄႈ ၶၼႆႉၵူၺ်းၵၼ်လႄႈၼႃႈ။ ဢိူဝ်ႈ ဢိူဝ်ႈ။ ႁၼ်ယဝ်ႉႁိုဝ်၊ ၼႆႉမႄႈႁဝ်းၵေႃႈသိုပ်ႇမႃးဢိူဝ်ႈၼႆႉ။ ယွၼ်ႉၼၼ်ယဝ်ႉဝႃႈ လိၵ်ႈႁူမ်ႈမၢႆဝၼ်းမိူဝ်ႈၼႆႉ သူတိုၼ်းတေလႆႈလူင်းလၢႆးမိုဝ်း။ ဢိူဝ်ႈ ႁဝ်းတေသိုပ်ႇလူၼႄထႅင်ႈၵွၼ်ႇ။ ၶေႃႈထီႉၸဵတ်း ပေႃးဝႃႈႁဝ်းဢဝ်ၵၼ်မီးလုၵ်ႈဢွၼ်ႇယဝ်ႉ သူတေဢမ်ႇလႆႈၵႂႃႇတၢင်းလႂ်၊ တေဢမ်ႇလႆႈၵႂႃႇပွႆးၵႂႃႇလၢမ်း။ ပေႃးၵႂႃႇတႂ်ႈမိူင်းၼိူဝ် ၽႂ်တေမႃးတူၺ်းလုၵ်ႈဢွၼ်ႇ။ ယၢမ်းမိူဝ်ႈသူၵႂႃႇၵၢတ်ႇ ၵႂႃႇသိုဝ်ႉၽၵ်းသိုဝ်ႉယိူဝ်ႈၵေႃႈ ႁႂ်ႈမႄႈသူၵေႃႈမႃးတူၺ်းထိုင်လုၵ်ႈဢွၼ်ႇလႄႈ။ ဢိူဝ်ႈ ၸႂ်ႈယဝ်ႉ၊ ပေႃးဝႃႈမႄႈသူမႃးမိူဝ်ႈလႂ်ၼႆၵေႃႈ တိုၼ်းလူဝ်ႇလႆႈဢၢပ်ႇၼမ်ႉ။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၼွၵ်ႈၼႆႉ ဢၢႆမၼ်းၶိုၼ်ႈႁႅင်းၼႃႇ။ ဢၢပ်ႇၼမ်ႉၵေႃႈ တီႈဢေႇမၼ်း 1 ဝၼ်း လူဝ်ႇလႆႈဢၢပ်ႇသၢမ်ပွၵ်ႈ။ 1 ဝၼ်း ဢၢပ်ႇၼမ်ႉသၢမ်ပွၵ်ႈ။ ၼၼ်ႉတႄႉ တိုၼ်းလူဝ်ႇလႆႈႁဵတ်းယဝ်ႉဝႃႈ။ ၶေႃႈထီႉပႅတ်ႇ 7 ဝၼ်းၼိုင်ႈပွၵ်ႈ ႁဝ်းလႄႈတင်းဢူၺ်းၵေႃႉၽူႈယိင်းႁဝ်းၸိူဝ်းၼၼ်ႉ တေဢွၼ်ၵၼ်ၵႂႃႇလႄႇၵလၢတ်ႈ။ ၵူၺ်းၵႃႈသူၼႆႉၵေႃႈ ယႃႇပေမႆႈၸႂ် ယႃႇပေထၢမ်ဝႃႈ သူၵႂႃႇလႂ် ၵႂႃႇႁဵတ်းဢၼ်ပုၼ်ႉဢၼ်ၼႆႉ။ ပေႃးထိုင်ၵၢင်ၼႂ် 3 မူင်း 4 မူင်း ႁဝ်းၼႆႉၵေႃႈ တေပွၵ်ႈမႃးႁိူၼ်းႁင်းၵူၺ်း။ သိုပ်ႇၽူင်းၶႅၼ်း ယႃႇပေသိုပ်ႇလႃးလႃးယဝ်ႉဝႃႈ။ ပေႃးႁဵတ်းၸိူင်ႉၼၼ် ႁဝ်းတေမီးသရေႇၼႃႈတႃဢေႃႈ။ ဢၼ်သူလၢတ်ႈမႃးၼႆႉ မႅၼ်ႈၵူႈလွင်ႈတႄႉ။ ၶေႃႈထီႉၵဝ်ႈတႄႉ သူပေႃးထွမ်ႇဝႆႉလီလီၼႃႈ။ ပေႃးဝၢႆးသေႁဝ်းဢဝ်ၵၼ်ယဝ်ႉ ၽူင်းသူၼၼ်ႉ ႁဝ်းၶႂ်ႈတူၺ်းမိူဝ်ႈလႂ်ၵေႃႈ တူၺ်းလႆႈၵူႈၶၢဝ်းယၢမ်း။ ၵူၺ်းၵႃႈ ၽူင်းႁဝ်းတႄႉ ထိတူၺ်းၵူၺ်းၵေႃႈ သူယႃႇပေထိ။ ယွၼ်ႉပိူဝ်ႈဝႃႈ ၵူၼ်းၸၢႆးႁဝ်းၼႆႉ ၼမ်ၼမ်ဢေႇဢေႇ မၼ်းၼႆႉၵေႃႈ မီးလွင်ႈသဵင်ႇသိမ်းၽၼ်မႂ်းယူႇ။ လွင်ႈၼႆႉ ပွင်ႇၸႂ်ႁိုဝ်။ လွင်ႈသဵင်ႇသိမ်း။ ၶေႃႈထီႉ 10 ပဵၼ်ၶေႃႈၵမ်းလိုၼ်းသုတ်းယဝ်ႉ။ လွင်ႈယႂ်ႇသေပိူၼ်ႈ သူထွမ်ႇဝႆႉလီလီၼႃႈ။ သူၼႆႉၵေႃႈႁၼ်ယဝ်ႉ ႁဝ်းမီးပီႈၼၢင်းသွင်ၵေႃႉ။ ပေႃးဝႃႈႁဝ်းဢဝ်ၵၼ်ယဝ်ႉ ပီႈၼၢင်းႁဝ်းသွင်ၵေႃႉၼႆႉၵေႃႈ တေၶၢႆႉမႃးယူႇၸွမ်းႁဝ်း။ ပေႃးယဝ်ႉၵေႃႈ မႄႈႁဝ်းတေၶၢႆႉမႃး။ မႄႈသူတႄႉ ဢသၢၵ်ႈမၼ်းၵေႃႈယႂ်ႇ ထဝ်ႈၵေႃႈထဝ်ႈယဝ်ႉ မဵၼ်သၢပ်ႇမဵၼ်သႃး တေၶၢႆႉမႃးယူႇၸွမ်းႁဝ်းတႄႉ မၼ်းဢမ်ႇလႆႈ။ သင်ၸိူဝ်ႉဝႃႈ မၼ်းၶၢႆႉမႃးယူႇၸွမ်းႁဝ်းတိၵ်းတိၵ်းၵေႃႈ ဢမ်ႇၸႂ်ႈဝႃႈဢမ်ႇလႆႈၼင်ႇၵဝ်ႇ။ ႁႂ်ႈမၼ်းႁဵတ်းၵူၼ်းလဵင်ႉမူလဵင်ႉၵႆႇ ၼွၼ်းၵေႃႈ ႁႂ်ႈမၼ်းၼွၼ်းၼႂ်းၶွၵ်ႈၵႆႇၼၼ်ႉၼႃႇ။ ပေႃးဝႃႈမၼ်းမႃးၵေႃႈ ႁႂ်ႈမၼ်းၼွၼ်းၼႂ်းၶွၵ်ႈမူၶွၵ်ႈၵႆႇၼၼ်ႉလႄႈ။ လႆႈ မီးထႅင်ႈႁႃႉ။ ဢမ်ႇမီးဢႃႈ မီးၶၼႆႉၵူၺ်းဝႃႈ။ ၽၢႆႇလင်မႃး ႁဝ်းဝူၼ်ႉလႆႈဢၼ်လႂ်ၵေႃႈ ႁဝ်းၸင်ႇၶိုၼ်းထႅင်ႈသႂ်ႇထႅင်ႈ။ ဢိတ်းဢွတ်းတႄႉ တေမီးထႅင်ႈယူႇၵူၺ်း။ သႂ်ႇလႄႈ လူင်းလၢႆးမိုဝ်းဢဝ်လႄႈ။ လႄႈ ႁဝ်းတေလူင်းလၢႆးမိုဝ်းၵူၺ်း။ မႂ်းလၢတ်ႈမူတ်းယဝ်ႉၸွင်ႇၸႂ်ႈ။ ၵိူတ်ႇပဵၼ်ၵူၼ်းမႃး ၵေႃႈပႆႇယၢမ်ႈထူပ်းယၢမ်ႈႁၼ် ပႆႇယၢမ်ႈငိၼ်းသေပွၵ်ႈ။ ႁဵတ်းသင်ၵေႃႈ ယႃႇႁႂ်ႈမၼ်းပူၼ်ႉလိူဝ်ၼႃႇၽႅဝ်။ မႂ်းၶႂ်ႈဝႃႈၼႆ ၵဝ်ဢဝ်မႂ်းၼႆႉ တေဢဝ်ၶွင်မႂ်းၼၼ်ႉၵူၺ်းယဝ်ႉႁႃႉ။ မႂ်းတေဝႃႈ ႁၢင်ႈမႂ်းႁၢင်ႈလီၼႃႇယဝ်ႉၼႆ။ ၵဝ်လၢတ်ႈၼႄမႂ်း ဢၼ်ၵဝ်ယွမ်းထွမ်ႇမႂ်းလၢတ်ႈတေႃႇပေႃးသုတ်းၼႆႉၵေႃႈ ယွၼ်ႉၵဝ်ၶႂ်ႈႁူႉဝႃႈ မႂ်းတေလၢတ်ႈၵႂၢမ်းမႃဢီႈသင်ဢွၵ်ႇမႃးလၢႆလၢႆ။ ပေႃးပၢင်ၶႅၵ်ႇၼႆႉ ၵမ်ႇတႄႇယဝ်ႉ ပေႃးမႂ်းထွမ်ႇၵႂၢမ်းမႄႈမႂ်း ပေႃးၼၼ်ၵေႃႈ ၵႂႃႇဢဝ်မႄႈမႂ်းၶိုၼ်းႁေလႄႈ။ သူသၢမ်ၵေႃႉ ဢွၵ်ႇၵႂႃႇတီႈႁူင်းၵၢၼ်ၵဝ်ယၢမ်းလဵဝ်ၼႆႉ။ မႂ်း ပီႈၼွင်ႉၶဝ်ၶႃႈ ၽူႈၸၢႆးၸိူင်ႉၼႆ ဢမ်ႇယၢမ်ႈထူပ်းယၢမ်ႈႁၼ်သေပွၵ်ႈ၊ ၶႃႈဢမ်ႇမီးဝၼ်းတေဢဝ်မၼ်းလူး။ ပေႃးဝႃႈဢၼ်ၶႃႈႁဵတ်းၼႆႉ ထုၵ်ႇမႅၼ်ႈယူႇၼႆၸိုင် ပၼ်ႁူဝ်ၸႂ်ၽွင်ႈၶႃႈ။ ႁႂ်ႈ သူၵိၼ်ၶဝ်ႈဢႃႈ။ ႁဝ်းဢမ်ႇၵိၼ်။ ႁဵတ်းမႃးဢၼ်သူလႆႈၸႂ်ၵိၼ်ဢိူဝ်ႈၼႄႈ။ ႁဝ်းဢမ်ႇၵိၼ် ဢဝ်ဢွၵ်ႇၵႂႃႇလႄႈ။ တွင်ႉလဵၵ်ႉတွင်ႉတွင်းၵေႃႈဢမ်ႇၸႂ်ႈ၊ ပေႃးဢမ်ႇၵိၼ် ၵူဝ်ပဵၼ်တွင်ႉၸဵပ်းဢိူဝ်ႈ။ ၵိၼ်ၼႃႈ။ သူဢမ်ႇပွင်ႇၵႂၢမ်းၵူၼ်းၼၼ်ႉၼႃႇ၊ ႁဝ်းလၢတ်ႈယူႇဝႃႈ ႁဝ်းဢမ်ႇၵိၼ်။ ဢၢႆႈ သမ်ႉသင်ၵေႃႈ ၵိၼ်သေဢိတ်းၼိုင်ႈလႄႈ။ ႁဝ်းဢမ်ႇ သူဢိူၺ်း ၶႂၢင်းပၼ်ႁဝ်းဢိတ်းၼိုင်ႈၼႃႈ။ ႁဝ်းဢမ်ႇထုၵ်ႇလီႁဵတ်းတေႃႇသူၸိူင်ႉၼႆ၊ ဢမ်ႇထုၵ်ႇလီၸလမ်သူ။ မိူဝ်းၼႃႈ ႁဝ်းတေဢမ်ႇထဵင်ၵၼ်တင်းသူထႅင်ႈယဝ်ႉ။ ဢၢႆႈ ဢမ်ႇပဵၼ်သင် ဢမ်ႇပဵၼ်သင်။ ၵိၼ်လႄႈ ၵိၼ်လႄႈ။